ชอปมา ชอปมา แอป Lazada ดีลดีแถมยังส่งฟรี ชอปมา เก็บทอนไปแลก Desetu dhammaṃ anukampimaṃ pajaṃ. Buddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Itipi so bhagavā arahaṃ sammā မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပေႃးဝႃႈ တိုၼ်ႇမႃး ပေႃးၼႆၵေႃႈ လွတ်ႈၵႃႇထႃႇ၊ ပေႃးတေၼွၼ်း ပေႃးၼႆၵေႃႈ လွတ်ႈၵႃႇထႃႇ။ ၵႃႇထႃႇ ဢၼ်ႁဝ်းလူဝ်ႇလွတ်ႈတႃႇသေႇၼႆႉဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ဝႃႈၸိူင်ႉၼႆတီႈၼႃႇ၊ ဝႃႈၸိူင်ႉၼႆ တေႃႇထိုင်ပေႃးလပ်းၵႂႃႇ၊ ဝႃႈႁႂ်ႈၼွၼ်း ဝႃႈႁႂ်ႈၼွၼ်း ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ၼွၼ်းတီႈလႂ်ၵေႃႈ လွတ်ႈၽေး၊ ၵႂႃႇၼွၼ်းႁဵတ်းၶႅၵ်ႇပိူၼ်ႈ ႁိူၼ်းပိူၼ်ႈၵေႃႈ လွတ်ႈ၊ ၼႂ်းၸႂ်ႁဝ်း လွတ်ႈတိၵ်းတိၵ်းၵေႃႈ လွတ်ႈၽေး။ ယူႇႁိူၼ်းႁဝ်း ပေႃးႁဝ်းလွတ်ႈတႃႇသေႇ ႁဝ်းၵေႃႈလွတ်ႈၽေး၊ ယူႇလီၵိၼ်ဝၢၼ် လွတ်ႈၽေး။ ဢၼ်ၼႆႉ မီးဢပုမ်ႇမၼ်းၼႃႇ၊ မီးသြႃႇၵေႃႉၼိုင်ႈ မၼ်းၵျိူၵ်ႈလဵၼ်ႈဢတၢတ်ႈဢမွင်း၊ မၼ်းႁဵတ်းဢတၢတ်ႈဢမွင်း ပယေႃးၵၼႆႉ မၼ်းပွႆႇႁႂ်ႈပိူၼ်ႈၵေႃႉၼိုင်ႈယဝ်ႉၵေႃႉၼိုင်ႈ၊ မၼ်းၵေႃႈပွႆႇႁႂ်ႈၽႂ်ၵေႃႈ မၢင်ၵေႃႉၵေႃႈပဵၼ် မၢင်ၵေႃႉၵေႃႈတၢႆ၊ မၢင်ၵေႃႉၵေႃႈပဵၼ် မၢင်ၵေႃႉၵေႃႈတၢႆဝႃႈ။ မၼ်းၵျိူၵ်ႈလဵၼ်ႈၸိူင်ႉၼၼ်ၼႃႇ ဝႃႇသၼႃႇမၼ်း။ ၵမ်းၼႆႉ မၼ်းသမ်ႉ ၵၢပ်ႈၵႂႃႇလဵၼ်ႈတေႃႇမုၼ်ၸၢင်းဝႃႈ၊ ၵႂႃႇလဵၼ်ႈတေႃႇမုၼ်ၸၢင်း။ မုၼ်ၸၢင်းၼၼ်ႉသမ်ႉပဵၼ် မုၼ်ၸၢင်းမီးသိၼ်မီးထမ်း၊ မုၼ်ၸၢင်းၵျၢင်ႉလီၵမ်လီ ၸွမ်းဝိၼႄးလီ။ မၼ်းၵႂႃႇလဵၼ်ႈ ၵႂႃႇလဵၼ်ႈပွႆႇၶွင် ပွႆႇဝူဝ်းတွၵ်ႇၵႂႃႇၵေႃႈ ဢမ်ႇပဵၼ်သင်၊ ပွႆႇဝူင်းၶူၼ်လႅင်ၵႂႃႇၸူးၵေႃႈ ဢမ်ႇပဵၼ်သင်၊ ပွႆႇၵုင်ႇၵဝ်ႈမီႈၵႂႃႇၵေႃႈ ဢမ်ႇပဵၼ်သင်၊ ပွႆႇမိတ်ႈၵေႃႈ ဢမ်ႇပဵၼ်သင်၊ ပွႆႇၼင်ၵႂၢႆးၵေႃႈ ဢမ်ႇပဵၼ်သင်။ မၼ်းႁဵတ်းပိင်ႇၺႃႇမၼ်း ပေႃးၸေးမူတ်းဢႃႈ။ တိူဝ်ႉ ရႁၢၼ်းၸဝ်ႈၼၼ်ႉ မၼ်းပဵၼ်သင်ႁႂ်ႈပေႃး မၼ်းဝႃႈ ပိင်ႇၺႃႇၶႃႈၼႆႉ မၼ်းၵတ်ႉဢႃႈ၊ ၵႃႇထႃႇၶႃႈၼႆႉ မၼ်းၵတ်ႉဢႃႈ၊ ၵျၢမ်းၶႃႈၸိူဝ်းၼႆႉ မၼ်းၵတ်ႉဢႃႈ၊ ၽိုၼ်ပေႇၽိုၼ်ၵျၢမ်းၶႃႈ ဢၢင်းၶႃႈၸိူဝ်းၼႆႉ ၵႃႇထႃႇၶႃႈၸိူဝ်းၼႆႉ မၼ်းၵတ်ႉဢႃႈ။ မၼ်းဝူၼ်ႉၸိူင်ႉၼႆဝႃႈ။ မၼ်းႁဵတ်းပေႃးတိုၵ်းၸႂ် မုၼ်ၸၢင်းၼၼ်ႉ ပဵၼ်သင်။ ၵမ်းၼႆႉ မၼ်းၵေႃႈ ၵႂႃႇလွင်းသွမ်းဝႃႈ၊ ႁဵတ်းၶဝ်ႈလီၽၵ်းဝၢၼ်ၼႆႉ ၵႂႃႇလွင်းသွမ်း ၵႂႃႇလွင်းသွမ်း ၵႆႉၵႆႉၵႂႃႇလွင်းသွမ်း ၵႆႉၵႆႉၵႂႃႇလွင်းသွမ်းဝႃႈ။ ၵမ်းၼႆႉ ၵႂႃႇထၢမ်မုၼ်ၸၢင်း၊ မုၼ်ၸၢင်းၸဝ်ႈႁဝ်းၼႆႉ မီးၵႃႇထႃႇဢၼ်လႂ်လႃႇ ၸဝ်ႈလွတ်ႈတႃႇသေႇၼႆႉၼႃႇ။ မုၼ်ၸၢင်းၸဝ်ႈဝႃႈ ႁဝ်းၸဝ်ႈၼႆႉ ဢမ်ႇမီးၵႃႇထႃႇသင်၊ ႁဝ်းၽႃႇဝၼႃႇ ရတၼႃႇၸဝ်ႈသၢမ်ပႃး ႁႂ်ႈလႆႈၼွၼ်းၵူႈဝၼ်းၵူႈဝၼ်းၵူၺ်း ဝႃႈၼႆဝႃႈ။ ဝႃႈႁိုဝ် ရတၼႃႇၸဝ်ႈသၢမ်ပႃးၼၼ်ႉ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇၼႆၵူၺ်း။ ဢမ်ႇၸႂ်ႈ၊ မုၼ်ၸၢင်းၼႆႉ ၸၢင်ႈလႅၼ်ၼၼ်ႉလႄႈ၊ မုၼ်ၸၢင်းၼႆႉ ဢမ်ႇလၢတ်ႈသိုဝ်ႈၼႆႉ၊ လၢတ်ႈသိုဝ်ႈ ႁဝ်းၼႆႉ ႁဝ်းလၢတ်ႈသိုဝ်ႈၼႃႇ ႁဝ်းဢမ်ႇလႅၼ်ၽႂ်လူး။ မၼ်းၸႂ်ႈ ၸႂ်ႈ ႁဝ်းဢမ်ႇလႅၼ်ၽႂ်။ လွတ်ႈတူၺ်းလူး၊ ၵႃႇထႃႇၸဝ်ႈႁဝ်းၼၼ်ႉ လွတ်ႈတူၺ်းလူး ဝႃႈႁိုဝ်ၼႃႇ။ မုၼ်ၸၢင်းၵေႃႈ လွတ်ႈၼႄဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ မုၼ်ၸၢင်းလွတ်ႈၼႄဝႃႈၼၼ်ၼႃႇ။ မီးၵႃႈၼႆႉၵူၺ်းႁႃႉ၊ မီးၵႃႈၼႆႉၵူၺ်းဢေႃႈ။ လွတ်ႈၵႃႈၼႆႉၵူၺ်းႁႃႉ၊ လွတ်ႈၵႃႈၼႆႉၵူၺ်းဢေႃႈ။ လွတ်ႈၼမ်ၼမ်ဢေႃႈ၊ လွတ်ႈတိၵ်းတိၵ်း တေႃႇထိုင်ပေႃးလပ်းဢေႃႈ ဝႃႈၸိူင်ႉၼႆဝႃႈ။ ၸႂ်ႈတႄႉႁႃႉ၊ ၸႂ်ႈတႄႉဢေႃႈ။ ၵႃႇထႃႇၸဝ်ႈၼႆႉ ၵတ်ႉတႄႉ ပေႃးၼၼ်တႄႉ ၶႃႈပွႆႇဢတႃႇသႂ်ႇၸဝ်ႈၼႆႉ ဝူဝ်းတွၵ်ႇၵေႃႈပွႆႇ၊ မႅင်းၸရၢင်းၵေႃႈပွႆႇ၊ ၵုင်ႇၵဝ်ႈမီႈၵေႃႈပွႆႇ၊ ၼင်ၵႂၢႆးၵေႃႈပွႆႇ၊ မိတ်ႈၵေႃႈပွႆႇ၊ ၶႃႈပွႆႇဢတၢတ်ႈပယေႃးၵသႂ်ႇၸဝ်ႈၼႆ ဢမ်ႇတိူဝ်ႉသေပွၵ်ႈ။ ၸဝ်ႈမီးၵႃႇထႃႇၼႆႉယဝ်ႉ ပေႃးၼၼ် ႁဝ်းမီးၵႃႇထႃႇၼႆႉ ၶႃႈတေၸၢမ်းတူၺ်းၶမ်ႈၸူဝ်ႈၼႆႉၼႃႇ၊ ၶႃႈတေၸၢမ်းတူၺ်းၶမ်ႈၸူဝ်ႈ၊ ၶမ်ႈၸူဝ်ႈၼႆႉ ၸဝ်ႈယႃႇပေလွတ်ႈၵႃႇထႃႇၼႃႇ၊ ၶႃႈတေပွႆႇဝူင်ႈၶူၼ်လႅင်ႁေ ၵုင်ႇၵၢဝ်မီးႁေ မႃးၸူးၸဝ်ႈၼႃႇ၊ ၸဝ်ႈယႃႇပေၵူဝ်၊ ၶႃႈဢမ်ႇႁဵတ်းၸဝ်ႈတၢႆလူး။ ၶမ်ႈၸူဝ်ႈၼႆႉ ယႃႇပေလွတ်ႈၵႃႇထႃႇၼႃႇ ဝႃႈၼႆဝႃႈ။ ၵမ်းၼႆႉ မုၼ်ၸၢင်းၸဝ်ႈၵေႃႈဝႃႈ ဢမ်ႇလွတ်ႈၵေႃႈလႆႈ၊ ပေႃးၶႂ်ႈၸၢမ်းတူၺ်းၵေႃႈ ၸၢမ်းဢေႃႈ။ ၵမ်းၼႆႉ ၼွၼ်းဝႃႈ တဵင်ႈၶိုၼ်းလိုၵ်ႉမႃး တဵင်ႈၶိုၼ်း ဝၢႆး 2 မူင်းၵၢင်ၶိုၼ်းဝႃႈ၊ တဵင်ႈၶိုၼ်းပၢႆဢႃႈ တဵင်ႈၶိုၼ်းပၢႆ ၶၢဝ်းယၢမ်း 2 မူင်းၵၢင်ၶိုၼ်း သဵင်တိၼ်မႃး ၶူပ်းၶပ်း ၶူပ်းၶပ်း ၶူပ်းၶပ်းမႃးဝႃႈ။ ၵမ်းၼႆႉ မုၼ်ၸၢင်းၵေႃႈဝႃႈ ႁိူဝ်း မႃးတႄႉႁေ ၵမ်းၼႆႉႁေ။ မုၼ်ၸၢင်းၵေႃႈ ၸပ်းၾႆးယွင်ႈ ၸပ်းၾႆးယွင်ႈတႅင်ႇ ၸပ်းၾႆးတဵၼ်း ၸပ်းပႅၵ်ႇမၼ်း လုၵ်ႉႁုၼ်ႇႁုၼ်ႇ ၵမ်းၼႆႉ။ မုၼ်ၸၢင်းၵေႃႈ တူၺ်းဝႃႈ ပဵၼ်ဢီႈသင်ႁေ။ မုၼ်ၸၢင်းတူၺ်းၵေႃႈ ပဵၼ်ၵုင်ႇၵၢဝ်မီးဝႃႈ။ ၵုင်ႇၵၢဝ်မီးလူင်ၼႆႉ ၶႃယၢဝ်းမီးပဵၼ်ၽၢႆႇသွၵ်ႇသွၵ်ႇဝႃႈ။ ၵုင်ႇၵၢဝ်မီးလူင် ပႆၶျူပ်း ပႆၶျပ်း ပႆၶျူပ်း ပႆၶျပ်းမႃးၸူး။ ၵမ်းသမ်ႉပဵၼ်မႃးထႅင်ႈ ပဵၼ်ဝူင်ႈၶူၼ်လႅင်မႃး။ ဝူင်ႈၶူၼ်လႅင်ၼႆႉ ၶူၼ်ယၢဝ်းမီးပဵၼ်သွၵ်ႇဝႃႈ။ ၵိင်ႈလုၼ်ၵိင်ႈလၼ် ၵိင်ႈလုၼ်ၵိင်ႈလၼ် မႃးၸူးမုၼ်ၸၢင်းဝႃႈ။ မုၼ်ၸၢင်းၵေႃႈဝႃႈ မႃးတႄႉႁေ ၵူၺ်းၵႃႈ ႁဝ်းတေႁႄႉတူဝ်ႁဝ်းႁေၵႃႈ။ မုၼ်ၸၢင်းၵေႃႈ ၶိုၼ်းၼင်ႈႁေ လွတ်ႈၵႃႇထႃႇဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ မုၼ်ၸၢင်းၵေႃႈ လွတ်ႈၸိူင်ႉၼႆတိၵ်းတိၵ်းဢႃႈ။ ၵမ်းမႃး ဝူင်ႈၶူၼ်လႅင်ၵေႃႈ ယဵၼ်းပဵၼ်ၵၢပ်ႇပိူဝ်ႈ ႁႂ်ႈဝိၼ်ၵႂႃႇယဝ်ႉဢႃႈ။ ၵမ်းမႃး ၵုင်ႇၵၢဝ်မီး တူဝ်ယႂ်ႇယႂ်ႇၵေႃႈ ယဵၼ်းပဵၼ်ၼူၵ်ႉ ယဵၼ်းပဵၼ်ဝိင်ႇ ႁႂ်ႈဝိၼ်ႁူဝ်မိူဝ်းၵႂႃႇၶိုၼ်းဢႃႈ။ ၵမ်းၼႆႉ မိူဝ်ႈၽုၵ်ႈမႃး လုင်းသၢမ်မၼ်းဝႃႈ မၼ်းပဵၼ်သြႃႇၼၼ်ႉ မႃးလွင်းသွမ်းထႅင်ႈ။ ပေႃးမႃးလွင်းသွမ်းၼႆ တူၺ်းမုၼ်ၸၢင်းဝႃႈ မုၼ်ၸၢင်း မုၼ်ၸၢင်း ၶမ်ႈဝႃးၼႆႉ ၸွင်ႇမုၼ်ၸၢင်းႁၼ်ၼႆႁင်ႁႃႉၼႆ။ ႁၼ်ဢိူဝ်ႈ ၵုင်ႇၵၢဝ်မီးလူင်ၵေႃႈ တူဝ်ယႂ်ႇယႂ်ႇဢႃႈ ၶႃယၢဝ်းမီးပဵၼ် 1 ၽၢႆႇ 1 သွၵ်ႇ တူဝ်ယႂ်ႇၼႃႇ မႃးၸူးႁဝ်း။ ယဝ်ႉၵေႃႈ ဝူင်ႈၶူၼ်လႅင်ၼႆႉ တူဝ်ယႂ်ႇၼႃႇ ၶူၼ်ယၢဝ်းမီးပဵၼ်သွၵ်ႇဢႃႈ ၵိင်ႈလုၼ်ၵိင်ႈလၼ် မႃးၸူးႁဝ်းဢိူဝ်ႈ။ မုၼ်ၸၢင်းမႆႈႁိုဝ်ၼႆ ႁဝ်းၵေႃႈ တႆႈၾႆးႁဝ်း ႁႂ်ႈပႂ်ႉတူၺ်းၼႃႇ မႃးၸမ်ၼႃႇ။ ပေႃးမႃးၸမ်ၸမ်မႃး ႁဝ်းၵေႃႈ လွတ်ႈၵႃႇထႃႇႁဝ်းၼႃႇ။ ပေႃးႁဝ်းလွတ်ႈၵႃႇထႃႇၵေႃႈ ဝူင်ႈၶူၼ်လႅင်ၼၼ်ႉတႄႉ ယဵၼ်းပဵၼ်ၵၢပ်ႇပိူဝ်ႈ ႁႂ်ႈဝိၼ်ၵႂႃႇၶိုၼ်းဢိူဝ်ႈ။ ၵုင်ႇၵၢဝ်မီး ႁႂ်ႈယဵၼ်းပဵၼ်ၼူၵ်ႉ ႁႂ်ႈဝိၼ် ယဵၼ်းပဵၼ်ဝိင်ႇ ယဵၼ်းပဵၼ်ၼူၵ်ႉ ႁႂ်ႈဝိၼ်မိူဝ်းၵႂႃႇၶိုၼ်းဢိူဝ်ႈ ဝႃႈၼၼ်ၼႃႇ။ ဢေႃႈ ၸူမ်းမႃး ပေႃးၼၼ်တႄႉ ၵႃႇထႃႇၶႃႈၼႆႉၵေႃႈ ၵတ်ႉတူႇ ၵႃႇထႃႇၶႃႈၼႆႉ ၵတ်ႉတူႇ ဢၢင်ႈၶႃႈၵေႃႈ ၵတ်ႉတူႇ ပေႃးၼၼ်တႄႉ ၵျၢမ်းၶႃႈ ပေႇၶႃႈ ၸိူဝ်းၼႆႉ ၵတ်ႉတူႇ။ ၸဝ်ႈႁဝ်းၼႆႉ ပဵၼ်ၵူၼ်းမီးသိၼ်မီးထမ်းၶႃႈၼႆႉ ၶႃႈပွႆႇႁႂ်ႈပိူၼ်ႈၼႆႉ ပိူၼ်ႈတိူဝ်ႉၵူႈၵေႃႉ ၶႃႈပွႆႇႁႂ်ႈၸဝ်ႈႁဝ်းၼႆႉ ၶႃႈႁဵတ်းမႃးႁိုင်ၼႃႇ ဢမ်ႇတိူဝ်ႉ ၶႃႈႁဵတ်းမႃးပဵၼ် 15 ဝၼ်း ဢမ်ႇတိူဝ်ႉပွၵ်ႈဢႃႈ။ ၸဝ်ႈႁဝ်းၼႆႉ မီးၵႃႇထႃႇလီဢိူဝ်ႈၼႆ။ ၵႃႇထႃႇၼႆႉ ၵႃႇထႃႇၼႆႉ ပဵၼ်ၵႃႇထႃႇၼႆႉ ဢၼ်ႁဝ်းလွတ်ႈတႃႇသေႇၼႆႉ ၼမေႃးတသ်သ သၢမ်ၵမ်း၊ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆႉ ႁဝ်းလွတ်ႈတိၵ်းတိၵ်း ႁဝ်းလွတ်ႈတေႃႇထိုင်ႁဝ်းပေႃးလပ်း မီးၼႆၵူၺ်း။ ဢေႃႈ ၸဝ်ႈႁဝ်းၼႆႉ ၵႃႇထႃႇၵတ်ႉဢၼ်ၼႆႉပႆႇၼႆ ၶႃႈတေယွၼ်းပဵၼ်တပႄးမုၼ်ၸၢင်းႁဝ်း၊ ၶႃႈတေယွၼ်းဢဝ်ၵႃႇထႃႇၸဝ်ႈႁဝ်းၼႆႉ လွတ်ႈၼႃႇ ပေႃးၼၼ်ၼႆဝႃႈ။ ဢဝ်မိူဝ်းလွတ်ႈ ဢဝ်မိူဝ်းၽႃႇဝၼႃႇ၊ ပေႃးလွတ်ႈ ပေႃးၽႃႇဝၼႃႇတႄႉ လွတ်ႈၽေးလီၼႃႇ။ ႁဝ်းမုၼ်ၸၢင်းၼႆႉ ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၸွမ်းတူၼ်ႈမႆႉယႂ်ႇ ၸွမ်းတူၼ်ႈမႆႉလူင် ၸွမ်းၼႂ်းထမ်ႈၼႂ်းႁူး ၼႂ်းႁူၺ်ႈၼႂ်းလွႆ ၵႂႃႇတီႈဝၢၼ်ႈၵူၼ်းၵေႃႈၸိူင်ႉၼႆ ၵႂႃႇယူႇၼႂ်းထိူၼ်ႇၵေႃႈၸိူင်ႉၼႆ ၼွၼ်းၵႃႈလႂ်ၵေႃႈ ႁဝ်းလွတ်ႈၸိူင်ႉၼႆ ႁဝ်းတိုၼ်းလွတ်ႈၵႃႇထႃႇၼႆႉ။ မုၼ်ၸၢင်းၵေႃႈဝႃႈၸိူင်ႉၼၼ်။ ၵမ်းၼႆႉ ၶႃႈၵေႃႈ သြႃႇတပႄးၵေႃႈ ဢုပ်ႇၵၼ်ႁေ မၼ်းၵေႃႈၶိုၼ်းလွင်းသွမ်းႁေ ၶိုၼ်းဝႆႈမုၼ်ၸၢင်းႁေ မိူဝ်းၵႂႃႇ မိူဝ်းၵႂႃႇ။ မုၼ်ၸၢင်းၸဝ်ႈပႃးၼၼ်ႉၵေႃႈ ဝၢႆးမႃးၵေႃႈ လႆႈပဵၼ်ၸဝ်ႈသြႃႇလူင်၊ ပဵၼ်ၸဝ်ႈသြႃႇလူင်ႁေၼႆႉ သမ်ႉပေႃးထိုင်လႆႈပဵၼ်ၽြႃးဢရႁၼ်ႇၼႃႇ ပဵၼ်ရႁၼ်းတႃႇ လႆႈဝႃႈပဵၼ်ၸဝ်ႈမျၢတ်ႈၸဝ်ႈထွတ်ႈၼႃႇ ဝၢႆးမႃး။ ၸင်ႇဝႃႈ ၵႃႇထႃႇၼႆႉၼႃႇ ပေႃႈမႄႈပီႈၼွင်ႉၶဝ် တွင်းဝႆႉၶႃႈလႃႈ၊ ယူႇတီႈလႂ် ၵႂႃႇတၢင်းလႂ် ယႃႇပေလိုမ်းလႃးလႃး ႁႂ်ႈလွတ်ႈၵႃႇထႃႇဢၼ်ၼႆႉၼႃႇ။ ပေႃႈမႄႈပီႈၼွင်ႉၶဝ် ယွၼ်းမႃးၼမ်ၼႃႇ ၵႃႇထႃႇၼႆႉ၊ ၵူၺ်းၵႃႈ လုင်းသြႃႇၵေႃႈ တေဢဝ်ဢၼ်တႄႉတႄႉ မႃးပၼ်သူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉတိုဝ်း မီးၽွၼ်းလီတႄႉတႄႉၼႃႇ။ ဢၼ်ၼႆႉ မီးပိုၼ်းမၼ်း မီးသိုပ်ႇပိုၼ်းမၼ်း။ ပေႃးၽႂ်ၶႂ်ႈတူၺ်း ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၶႃႈ။ သိုၵ်းပိုၼ်းဢၼ်လုင်းသြႃႇၶႆႈၼႆႉ မီးသိုၵ်းပိုၼ်းမၼ်းတႄႉတႄႉၶႃႈ။ ပဵၼ်ၵႃႇထႃႇၵတ်ႉတႄႉတႄႉ။ ပေႃးဝႃႈလွတ်ႈ ၵႂႃႇယူႇၵႃႈလႂ် ၵႂႃႇၼွၼ်းၵႃႈလႂ် မိူဝ်ႈလႂ် ၶိင်ႇလႂ် ယၢမ်းလႂ်ၵေႃႈ လွတ်ႈၸပ်းသူပ်းၸပ်းပၢၵ်ႇတႃႇသေႇ လွတ်ႈထႅင်ႈတွင်းဝႆႉတႃႇသေႇၼႃႇ။ ပေႃးႁဝ်းတေလွတ်ႈၵေႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ ၼႄႇ ဝႃႈၸိူင်ႉၼၼ်ၼႃႇ။ ပေႃးဝႃႈၸိူင်ႉၼၼ်တိၵ်းတိၵ်းၵေႃႈ လွတ်ႈၽေးၶႃႈ၊ လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၽေးၽီတုပ်ႉၽီတပ်း ၽေးပယေႃးၵ တေႃးသူႇမိၵ်ႉသႃႇ ၽေးပိူၼ်ႈႁဵတ်းပိူၼ်ႈၵျၢမ်ႇဢမ်ႇလီၸိူဝ်းၼႆႉ ၵၢတ်ႇၵၢင်းတၢင်းလူင်ၶႃႈယဝ်ႉ။ ပေႉၵူႈမဵဝ်းၶႃႈ။ လွင်ႈဢမ်ႇလီၼၼ်ႉ ပေႉၵႂႃႇသဵင်ႈသဵင်ႈ၊ ပိူၼ်ႈႁဵတ်းၵေႃႈ ဢမ်ႇတိူဝ်ႉႁဝ်း၊ ပေႃးပိူၼ်ႈႁဵတ်းမႃးၵေႃႈ ပဵၼ်ၵႂႃႇၸူးပိူၼ်ႈၶိုၼ်းၶႃႈၼႃႇ။ ဢၼ်ၼႆႉပဵၼ်တွၼ်ႈထီႉၼိုင်ႈၼႃႇ၊ ပၼ်ၵႂႃႇယဝ်ႉ တွၼ်ႈထီႉၼိုင်ႈ ၵႃႇထႃႇလီ။ ၵမ်းၼႆႉ တွၼ်ႈထီႉသွင်ၶႃႈ၊ တွၼ်ႈထီႉသွင် ဢိတိပိသေႃး ပိၼ်ႈၽူၼ်ၶႃႈၼႃႇ၊ ဢိတိပိသေႃး ပိၼ်ႈၽူၼ်။ ဢၼ်ၼႆႉၵေႃႈ မီးၵူၼ်းတူဝ်ထူပ်းၼႃႇ၊ မီးၵူၼ်းတူဝ်ထူပ်း။ ႁဝ်းၶႃႈပဵၼ်ၵူၼ်းပၢၼ်လဵဝ်ၵၼ်၊ ဢသၢၵ်ႈၵေႃႈ ပေႃးပိူင်ႈၵၼ်ၶႃႈ၊ ပၢၼ်လဵဝ်ၵၼ်။ မၼ်းၼႆႉၵေႃႈ မၼ်းၸိုဝ်ႈဝႃႈ သုၸေႇယ ၸၼ်ႇတႃႇသီႇရိ သုၸိင်ႇတႃႇ ၼႃႇ၊ ႁဝ်းပဵၼ်ၸဝ်ႈသၢင်ႇၸုပ်ႈလဵဝ်ၵၼ်။ ၽိူဝ်ႇႁဝ်းထၢၵ်ႈ ႁဝ်းၵေႃႈထၢၵ်ႈၵၢင်ၽႂ်မၼ်းႁေ။ ၵမ်းၼႆႉ ၶဝ်သၢမ်ၵေႃႉၼႆႉ ၼႃႇ ၶဝ်သၢမ်ၵေႃႉၼႆႉ တင်းႁဝ်းၶႃႈၼႆႉ ႁဝ်းပဵၼ်ၵူၼ်းပၢၼ်လဵဝ်ၵၼ် ပဵၼ်တႆးၵေႃႉၵၼ် ယႂ်ႇမႃးၸွမ်းၵၼ်။ ႁဝ်းၵျိူၵ်ႈၵႃႇထႃႇ ပေႃးႁၼ်ၵႃႇထႃႇၼႆႉ ႁဝ်းၵူးဝႆႉတိၵ်းတိၵ်း၊ ပေႃးႁဝ်းၵႂႃႇႁၼ်ၵႃႇထႃႇၼႆႉ ႁဝ်းၵူးဝႆႉ ၵျၢၵ်ႈဝႆႉ ၵျၢၵ်ႈဝႆႉ ႁဝ်းမေႃၵႃႇထႃႇၼမ်။ ၵမ်းၼႆႉ ၶႃႈတႄႉ ၶႃႈဢမ်ႇၺႃးၽေးပေႃႉ၊ ၵူၺ်းၵႃႈ ၶဝ်သၢမ်ၵေႃႉၼႆႉ ၶဝ်ၵႂႃႇၺႃးၽေး။ သိုၵ်းမၢၼ်ႈ ၶလယ 64 လၢႆးၶႃႈ ၸိုဝ်ႈဝႃႈ ပူဝ်ႇသူၺ်ႇဢေး ၼႆဝႃႇ၊ ပူဝ်ႇသူၺ်ႇဢေး မတ်ႉၶဝ်ၶႃႈ၊ မတ်ႉၶဝ်ႁေၵေႃႈဝႃႈ ၶွင်ၶဝ်ပဵၼ်ၵူၼ်းၸၢႆး ႁၢတ်ႇႁၢႆးၼၼ်ႉၼႃႇၼေႃႈ။ မတ်ႉၶဝ်ႁေၵေႃႈဝႃႈ သူၸိူဝ်းၼႆႉပဵၼ်သိုၵ်းၵူၼ်းထိူၼ်ႇယူႇ ၼႆႉ မတ်ႉၶဝ်ႁေၵေႃႈ ၶဝ်ႈၵေႃႈဢမ်ႇပၼ်ၵိၼ် ၼမ်ႉၵေႃႈဢမ်ႇပၼ်ၵိၼ် ဢဝ်ၵႂႃႇမတ်ႉဝႆႉ တီႈသိုင်ႇယွင်ၶဝ်ႈပိူၼ်ႈဝႃႈၼႃႇ၊ ဢဝ်ၵႂႃႇမတ်ႉဝႆႉတီႈသိုင်ႇယွင်ၶဝ်ႈ ၶႅပ်း ယင်းၵေႃႈ မတ်ႉႁေၵေႃႈ ၶဝ်ႈၵေႃႈဢမ်ႇလႆႈၵိၼ် ၼမ်ႉၵေႃႈဢမ်ႇလႆႈၵိၼ် မတ်ႉၸပ်းသဝ်သိုင်ႇယွင်ၶဝ်ႈဝႆႉ။ ၶဝ်တႄႉသမ်ႉမိူဝ်းၼွၼ်းၼိူဝ်ႁိူၼ်းဝႃႈ မၢၼ်ႈၸိူဝ်းၼၼ်ႉ မၢင်ၵေႃႉၵေႃႈ ၵႂႃႇၼွၼ်းၼႂ်းသိုင်ႇယွင်ၶဝ်ႈ မၢင်ၵေႃႉၵေႃႈ မိူဝ်းၼွၼ်းၼိူဝ်ႁိူၼ်း။ ၵၢင်ၶိုၼ်းမႃး ၽူၼ်ဢမ်ႇတူၵ်းႁႅင်းၼႃႇဝႃႈ ၽူၼ်တူၵ်းႁႅင်းၼႃႇ။ ၶဝ်ၵေႃႈ ၵတ်းၵတ်းသၼ်ႇသၼ်ႇ ၶဝ်ၵေႃႈဢမ်ႇလႆႈၵိၼ်ၼႃႇ ၶဝ်သၢမ်ၵေႃႉ။ ၶဝ်လၢတ်ႈၵၼ်ဝႃႈ ဢၢႆႈ မႂ်းၸွင်ႇတွင်းၵႃႇထႃႇမတ်ႉလွတ်ႈႁႃႉၼႆ။ တွင်းဢိူဝ်ႈ ၵႃႇထႃႇမတ်ႉလွတ်ႈ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ႁဝ်းဝႃႈ ၵႃႇထႃႇမတ်ႉလွတ်ႈ မၼ်းဝႃႈၼၼ်။ ဢၼ်လႂ်ဢႃႈ ပုၵ်ႈလႂ်ဢႃႈ ၵႃႇထႃႇ ဢိတိပိသေႃး ပိၼ်ႈၽူၼ်ဢိူဝ်ႈ။ ပေႃးလွတ်ႈ ဢိတိပိသေႃး ပိၼ်ႈၽူၼ်ၼႆ မတ်ႉလွတ်ႈဢိူဝ်ႈ။ ၶဝ်ၵေႃႈဝႃႈ ဢိူဝ်ႈ လွတ်ႈလႆႈ ပေႃးၼၼ် လွတ်ႈလႆႈ ပေႃးၽႂ်လုတ်ႈတၢင်းၵေႃႈ ၵီႈပၼ်ၵၼ်။ ၶဝ်ၵေႃႈလွတ်ႈၵႃႇထႃႇ ဢိတိပိသေႃး ပိၼ်ႈၽူၼ်ဝႃႈ။ ၶဝ်လွတ်ႈ လွတ်ႈႁေၵေႃႈ ဢဝ်ၸိူၵ်ႈလူမ်လမ်ႁေၵေႃႈ ၶဝ်လွတ်ႈတင်းသၢမ်ၵေႃႉ ႁေၵေႃႈ ၶဝ်လွတ်ႈ ဢိတိပိသေႃး ပိၼ်ႈၽူၼ် ၼႃႇ ၸိူၵ်ႈလုတ်ႈႁေ ၶဝ်ၵေႃႈ ပေႃးဝႃႈၸိူၵ်ႈလုတ်ႈဢဝ်ၼႆၵေႃႈ ၶဝ်တူၺ်းၽႂ်ၵေႃႈ လုတ်ႈတင်းၽႂ်မၼ်းၼႃႇ ဢမ်ႇတၼ်းလႆႈၵီႈႁေၵေႃႈၼႃႇ ၸိူၵ်ႈလုတ်ႈတင်းၵူၺ်းဢႃႈ။ ႁဵတ်းၼၼ်ႁေၵေႃႈ ၶဝ်ၵေႃႈမႃးၶိုၼ်းၼႃႇ။ မိူဝ်ႈလဵဝ်ၼႆႉၵေႃႈ မီးယူႇတီႈႁိမ်းၶႃႈၼႆႉ ၶဝ်ၸိူဝ်းၼႆႉ တိုၵ်ႉမီးလုၵ်ႈမီးမေးႁေ တမ်ႈပႆႇတၢႆႁေၵေႃႈၶႃႈ။ ၵူၺ်းၵႃႈ ဢိတိပိသေႃး ပိၼ်ႈၽူၼ်ၼႆႉ တင်ႈတႄႇၼၼ်ႉမႃး ၶဝ်ၵေႃႈလွတ်ႈတႃႇသေႇၶႃႈၼေႃႈ။ မၼ်းၵတ်ႉၼႃႇ ဢၼ်ၼႆႉပဵၼ်ၵႃႇထႃႇမတ်ႉလွတ်ႈၶႃႈၼေႃႈ။ ပေႃးဝႃႈၺႃးၽေးပေႃးၼႆတႄႉ လွတ်ႈတိၵ်းတိၵ်းၼႃႇ။ ဢိတိပိသေႃး ပိၼ်ႈၽူၼ်ၼႆႉ ပဵၼ်ၵႃႇထႃႇတူဝ်ထူပ်းတႄႉၵေႃႈၶႃႈၼႃႇ။ ႁဝ်းၶႃႈတူဝ်ထူပ်း ၺႃးသိုၵ်းမၢၼ်ႈမတ်ႉ မီးတၢင်းၽိတ်းထၢင်ႇၵေႃႈလႆႈ သိုၵ်းမၢၼ်ႈၼႆႉမတ်ႉ ၶဝ်ႈၵေႃႈဢမ်ႇပၼ်ၵိၼ် ၼမ်ႉၵေႃႈဢမ်ႇပၼ်ၵိၼ်ဢႃႈ။ မၼ်းၸိုဝ်ႈဝႃႈ ပူဝ်ႇသူၺ်ႇဢေးဝႃႈ တပ်ႉၶလယ 64 လၢႆးၶႃႈ မတ်ႉၶဝ် ၼႆႉ ၺႃးမတ်ႉၼႆႉ ပေႃးၺႃးမတ်ႉယဝ်ႉ ၶဝ်ၵေႃႈလွတ်ႈ ဢိတိပိသေႃး ပိၼ်ႈၽူၼ်ႁေၵေႃႈ ၼႆႉၵေႃႈ ပဵၼ်ၵႃႇထႃႇလီတႄႉတႄႉၼႃႇ။ ၶႃႈတႅမ်ႈဝႆႉၼႆႉ ၵႃႇထႃႇ ဢိတိပိသေႃး ပိၼ်ႈၽူၼ် မီးတီႈၼႃႈလိၵ်ႈ 41 ၶႃႈၼႃႇ။ မီးတီႈၼႃႈလိၵ်ႈ 40 ထိုင် 41 ၶႃႈၼႃႇ။ ၵႃႇထႃႇၼႆႉဝႃႈ တိ ဝႃႇ ၵ ၽ ထေႃး ပုၵ်ႉ ၼင်ႇ သႃႇၼု မ ဝ တေႇထႃႇ သတ်ႉထိ ရသႃႇမ ထမ်ႇသ ရိပု ရေႃး တၼု တၼု ဢၼု ၵၼ်ႇတေႃးၶႃႈ ရေႃး တၼု တၼု ဢတူႇ ဝိၵရေႃး တေႃးၵသု ၼေႃးပၼ်ႇသမ်ႇ ၼရၸ ၸႃႇဝိၵ်ႉ ထေႃးပုၼမ်ႇသႃႇ ႁမ်ႇရ ဢ ဝႃႇ ၵ ၽ သေႃး ပိတိ ဢိ ၼႃႇ ဝႃႈၸိူင်ႉၼႆၵူၺ်း။ ဢိတိပိသေႃး ပိၼ်ႈၽွၼ်းၼၼ်ႉၼႃႇ။ တိ ဝႃႇ ၵ ၽ ထေႃး ပုၵ်ႉ ၼမ်ႇသႃႇၼု မ ဝ တေႇထႃႇ သတ်ႉထိ ရသႃႇမ ထမ်ႇသ ရိပု ရေႃး တၼု ဢတူႇ ဝိၵရေႃး တေႃးၵသု ၼေႃးပၼ်ႇသမ်ႇ ၼရၸ ၸႃႇဝိၵ်ႉ ထေႃးပုသမ်ႇ မႃႇသမ်ႇ ႁမ်ႇရ ဢ ဝႃႇ ၵ ၽ သေႃး ပိတိ ဢိ။ ၼႆႉပဵၼ်ၵႃႇထႃႇ ဢိတိပိသေႃး ပိၼ်ႈၽွၼ်းၶႃႈၼႆႉ။ ၶိုၼ်းတႅမ်ႈဢဝ် တၢင်းပၢႆမႃးတၢင်းငဝ်ႈၼႃႇ။ တိ ဝႃႇ ၵ ၽ ထေႃး ပုၵ်ႉ ၼမ်ႇသႃႇၼု မ ဝ တေႇသႃႇ သတ်ႉထိ ရသႃႇမ ထမ်ႇသ ရိပု ရေႃး တၼု တ ဢ ဝိၵရေႃး တေႃးၵသု ၼေႃးပၼ်ႇသမ်ႇ ၼရၸ ၸႃႇဝိၵ်ႉ ထေႃးပုသမ်ႇ မႃႇသမ်ႇ ႁမ်ႇရ ဢ ဝႃႇ ၵ ၽ သေႃး ပိတိ ဢိ ၼႃႇ။ ပဵၼ်ၵႃႇထႃႇ ဢိတိပိသေႃး ပိၼ်ႈၽွၼ်း။ ပေႃးလွတ်ႈၼႆတႄႉ ၼႂ်းမၢင်ၵေႃႉၵေႃႈဝႃႈ ပေႃးပဝ်ႇၼမ်ႉသေ ထွၵ်ႇသႂ်ႇသေႃး ပေႃးလၼ်ႇဢွၵ်ႇၼႆၶႃႈဝႃႈ ပေႃးသေႃးပိူၼ်ႈၶတ်းဝႆႉၼႃႇ ၸၢမ်းတူၺ်းလႄႈ ပေႃးၽႂ်မီးၵတိသဵတ်ႈၸႃႇလီ မီးသိၼ်မီးထမ်းတႄႉ ၵတ်ႉတိၵ်းတိၵ်း ဢၼ်ၼႆႉၼႃႇ။ ၼႆႉပဵၼ်ပုၵ်ႈထီႉသွင်ၼႃႇ ဢိတိပိသေႃး ပိၼ်ႈၽွၼ်း လီလွတ်ႈၵူႈၵေႃႉၶႃႈ။ ၵမ်းၼႆႉသမ်ႉ ပုၵ်ႈထီႉသၢမ် ဢၼ်ၼႆႉ ၵူၼ်းယွၼ်းမႃးၼမ်ၼႃႇ ဝႃႈၶႂ်ႈလႆႈပႃႇရမီႇ 10 ပႃး လုင်းသြႃႇ ငၢႆႈငၢႆႈၵူၺ်းၶႃႈ။ ပႃႇရမီႇ 10 ပႃးၼႆႉ ပေႃးႁဝ်းၶႃႈ ၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁႃၵိၼ်ႁႃယမ်ႉ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁႃငိုၼ်းႁႃၶမ်းၼႆႉ ႁႂ်ႈလႆႈလွတ်ႈပႃႇရမီႇ 10 ပႃးတိၵ်းတိၵ်းဢႃႈ။ ဢဝ်တႅမ်ႈႁႂ်ႈတီႈတဵၼ်းႁေ တႅမ်ႈႁႂ်ႈတီႈၸေႈသႃႁေတႆႈၵေႃႈလီၶႃႈၼေႃႈ။ ပေႃးဝႃႈတႅမ်ႈႁႂ်ႈတီႈၸေႈသႃႁေတႆႈၵေႃႈ တႅမ်ႈ ဢုင်ႇ ပထဝီႇ ပရသုင်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸယမ်ႇ ၸေႇယမ်ႇ ၸေႇယတု သပ်ႉပမင်ႇၵလမ်ႇ။ ဢၼ်ၼႆႉပဵၼ်ပႅၵ်ႈထီႉၼိုင်ႈ။ ပေႃးဝႃႈပႅၵ်ႈထီႉသွင်ၼႆၵေႃႈ တႅမ်ႈပႃႇရမီႇ 10 ပႃး ႁႂ်ႈၼႆ ပဵၼ်တဵၼ်းတႆႈၶႃႈၼေႃႈ။ ပဵၼ်တဵၼ်းပႃႇရမီႇ 10 ပႃးၼႃႇ ၽီႁၵ်ႉၵူၼ်းႁၵ်ႉၶႃႈဢေႃႈ။ ပေႃးဝႃႈ တဵၼ်းတႄႉ ႁဝ်းၶႃႈဢမ်ႇမေႃႁဵတ်းၶႃႈ ႁဝ်းၶႃႈတေလွတ်ႈၵႃႇထႃႇၼႆၵေႃႈ လွတ်ႈၸိူင်ႉလုင်းသြႃႇသွၼ်ၼႆႉၼႃႇ။ လွတ်ႈ ၼမေႃးတသ်ႉသ သၢမ်ၵမ်း ၼႆႉ ဢုင်ႇ ပထဝီႇ ပရသုင်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေၼမ်ႇ ၸေႇယမ်ႇ ၸေႇယတု သပ်ႉပမင်ႇၵလမ်ႇ ၼႆႉ ဝႃႈသၢမ်ၵမ်း။ ပေႃးသၢမ်ၵမ်းဢေႃႈ တႃႇၼပႃႇရမီႇ သီႇလပႃႇရမီႇ ၼၵ်ႉၶမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ မီး 10 ၵမ်းၶႃႈၼေႃႈ။ ဝႃႈထိုင်ထိုင်ၼႆႁႃႉ ဝႃႈထိုင်ထိုင်ၵေႃႈလႆႈၶႃႈ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေၼမ်ႇ ၸေႇယမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ တႃႇၼပႃႇရမီႇ သီႇလပႃႇရမီႇ ၼၵ်ႉၶမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၼႆၶႃႈၼေႃႈ။ ၼႃႇ ပဵၼ်မဵတ်ႉတႃႇပႃႇရမီႇ။ ပေႃးႁဝ်းတေၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁႃငိုၼ်းႁႃၶမ်း ၵႂႃႇႁႃၵၢၼ်ႁႃငၢၼ်းၼႆ ႁဝ်းလူဝ်ႇလွတ်ႈၶႃႈၼေႃႈ။ ပေႃးမေႃႁဵတ်းတဵၼ်းၵေႃႈ ႁဵတ်းတဵၼ်းႁဵတ်းတႆႈ ဢဝ်ပႃႇရမီႇ 10 ပႃးၼႆႉ ႁဵတ်းတဵၼ်းႁဵတ်းတႆႈ ယဝ်ႉၵေႃႈ ၶိုၼ်းဢဝ် ဢိတိပိသေႃး ၵျုၵ်ႈ 37 ၵမ်း တႆႈႁႂ်ႈဢွၵ်ႇတၢင်း ၵႂႃႇႁႃငိုၼ်းႁႃၶမ်း ႁႃၵၢၼ်ႁႃငၢၼ်းၵေႃႈ ဢွင်ႇတိၵ်းတိၵ်းၶႃႈ။ သင်ဝႃႈဢမ်ႇႁဵတ်းတဵၼ်းတႆႈၼႆၵေႃႈ ႁႂ်ႈလွတ်ႈဢဝ်ၼႃႇ လွတ်ႈၵႃႇထႃႇၼႆႉၶႃႈၼေႃႈ။ ဢဝ်တင်းပႅၼ်ၼေႃႈ သၢမ်ပႅၼ်ၼေႃႈ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေၼမ်ႇ ၸေႇယမ်ႇ ၸေႇယေႃးတု သပ်ႉပမင်ႇၵလမ်ႇ။ တႃႇၼပႃႇရမီႇ သီႇလပႃႇရမီႇ ၼၵ်ႉၶမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ။ သႃႇထု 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 ၼႃႇၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပဵၼ်ၶွင်လီၶႃႈ။ လွတ်ႈႁင်းၵူၺ်း လွတ်ႈၵူႈဝၼ်းၵူႈဝၼ်းၶႃႈၼႃႇ လွတ်ႈၵူႈဝၼ်းၵူႈဝၼ်း။ ပေႃးၶႂ်ႈလႆႈပပ်ႉၵေႃႈၼႆႉ သင်ႇမႃး တေသူင်ႇပၼ် ပဵၼ်ပပ်ႉဝႆႉဢႃႉၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးလႄႈ တေသူင်ႇပၼ်ၼႃႇ။ မိူဝ်ႈၼႆႉလႆႈသၢမ်မဵဝ်း မိူဝ်ႈၼႆႉၼႃႇ လႆႈသၢမ်မဵဝ်း။ မဵဝ်းထီႉၼိုင်ႈ ၼမေႃးတသ်သ သၢမ်ၵမ်း လွတ်ႈ ပုတ်ႉထမ်ႇ သရၼမ်ႇ ၵၸ်ႉသႃႇမိ၊ ထမ်ႇမမ်ႇ သရၼမ်ႇ ၵၸ်ႉသႃႇမိ၊ သင်ႇၶမ်ႇ သရၼမ်ႇ ၵၸ်ႉသႃႇမိ ၼႆႉ။ ပုတ်ႉထမ်ႇ သရၼမ်ႇ ၵၸ်ႉသႃႇမိ၊ ထမ်ႇမမ်ႇ သရၼမ်ႇ ၵၸ်ႉသႃႇမိ၊ သင်ႇၶမ်ႇ သရၼမ်ႇ ၵၸ်ႉသႃႇမိ ၼႆႉၼႃႇ။ ဝႃႈ ပုတ်ႉထမ်ႇ သရၼမ်ႇ ၵၸ်ႉသႃႇမိ၊ ထမ်ႇမမ်ႇ သရၼမ်ႇ ၵၸ်ႉသႃႇမိ၊ သင်ႇၶမ်ႇ သရၼမ်ႇ ၵၸ်ႉသႃႇမိ ၼႆႉ။ ဢဝ်ၼမ်ႉမၢၵ်ႇၵေႃႈလႆႈၼႆႉ၊ ပေႃးဢဝ်ၼမ်ႉမၢၵ်ႇၼႆႉ လႆႈငိုၼ်းလီၵႄႈၼႃႇ။ ပုတ်ႉထမ်ႇၼႆႉ 100၊ ထမ်ႇမမ်ႇၼႆႉ 100၊ သင်ႇၶမ်ႇၼႆႉ 100။ ပေႃးဢဝ်ၼမ်ႉမၢၵ်ႇ 1 ဝၼ်း 3 ပၢတ်ႈ 3 ပၢတ်ႈၼႆႉ လႆႈငိုၼ်းၵူႈဝၼ်းၶႃႈ။ ပေႃးပဵၼ်သလႃႇတူၺ်းၽႆႉ တူၺ်းပေႇတၢင်ႇ ၸိူဝ်းၼႆႉ လႆႈငိုၼ်းၵူႈဝၼ်းၶႃႈ။ ပေႃးဢဝ်လွတ်ႈၼမ်ႉမၢၵ်ႇ ပေႃးတိုၼ်ႇမႃးၵေႃႈ လွတ်ႈ ပေႃးတိုၼ်ႇမႃးၼႆႉ လွတ်ႈသၢမ်ပႅၼ်ႇ၊ ပေႃးတေၼွၼ်းၵေႃႈ လွတ်ႈသၢမ်ပႅၼ်ႇ၊ လွတ်ႈသၢမ်ႁွပ်ႈၼႃႇ၊ ၼပ်ႉမၢၵ်ႇသၢမ်ႁွပ်ႈၼႃႇ။ ပုတ်ႉထမ်ႇ သရၼမ်ႇ ၵၸ်ႉသႃႇမိ ၼႆႉ ႁွပ်ႈၼိုင်ႈ၊ ထမ်ႇမမ်ႇ သရၼမ်ႇ ၵၸ်ႉသႃႇမိ ၼႆႉ ႁွပ်ႈၼိုင်ႈ၊ သင်ႇၶမ်ႇ သရၼမ်ႇ ၵၸ်ႉသႃႇမိ ၼႆႉ ႁွပ်ႈၼိုင်ႈၼႃႇ။ ပေႃးလွတ်ႈသၢမ်ႁွပ်ႈၼႆႉ လႆႈငိုၼ်းလီၼႃႇ၊ လႆႈၵူႈဝၼ်းၶႃႈ။ လႆႈၵူႈဝၼ်း လႆႈငိုၼ်းၵူႈဝၼ်းၼႃႇ။ ပေႃးပဵၼ်သလႃႇတူၺ်းၽႆႉ သလႃႇပေႇတၢင်ႇ သလႃႇတူၺ်းလၢႆးမိုဝ်း သလႃႇတႆႈတဵၼ်းတႆႈဢၢင်းၼႃႇ လႆႈငိုၼ်းၵူႈဝၼ်း လီၵူႈဝၼ်း လွတ်ႈၵူႈဝၼ်းၼႃႇ။ ဢဝ်ၼမ်ႉမၢၵ်ႇသၢမ်ပႅၼ်ႇ သၢမ်ပႅၼ်ႇ တိုၼ်ႇမႃးၵၢင်ၼႂ်ၵေႃႈၼပ်ႉ တေၼွၼ်းၵေႃႈၼပ်ႉၼႃႇ ယႃႇပေလိုမ်းလႃးလႃး လႆႈငိုၼ်းလီၵူႈဝၼ်း။ ယဝ်ႉၵေႃႈ ဢၼ်ထီႉသွင်သမ်ႉ ၵႃႇထႃႇ ဢိတိပိသေႃး ပိၼ်ႈၽူၼ်ၼႃႇ။ ဢိတိပိသေႃး ပိၼ်ႈၽူၼ်ၵေႃႈ မီးၼႂ်းၼႆႉဢႃႉၼႃႇ။ ၼၼ်ႉၵေႃႈ ပဵၼ်ၵႃႇထႃႇလီၼႃႇ လွတ်ႈတိၵ်းတိၵ်းဢႃႉ။ ပေႃးပိူၼ်ႈႁဵတ်းဢတၢတ်ႈဢမွင်းသႂ်ႇႁဝ်းၼႆၵေႃႈ ၵႄႈလႆႈမူတ်းၼႃႇ။ ပဝ်ႇၼမ်ႉႁႂ်ႈၵိၼ်ၵေႃႈလႆႈၼႃႇ။ ပေႃးတွင်ႉၸဵပ်းတွင်ႉၵႅၼ်ႇ ပဝ်ႇၼမ်ႉၵိၼ်၊ ပဵၼ်ၶူမ်းပဵၼ်ၵၢႆး ပဝ်ႇၼမ်ႉၵိၼ်၊ လၢၵ်ႇလၢၵ်ႇလၢႆးလၢႆး ၸႂ်သၼ်ႇၸႂ်ဝႆ ပဝ်ႇၼမ်ႉၵိၼ်ၼႃႇ။ ယူႇယူႇၸႂ်လမ် ပဝ်ႇၼမ်ႉၵိၼ်၊ ယူႇယူႇၶႂ်ႈႁႆႈ ပဝ်ႇၼမ်ႉၵိၼ်၊ ယူႇယူႇဢဝ်တုမ်ႇၶူၼ်ၼိူဝ်ႉလုၵ်ႉ ပဝ်ႇၼမ်ႉၵိၼ်၊ ယူႇယူႇႁႂ်ႈၵူဝ် ပဝ်ႇၼမ်ႉၵိၼ်ၼႃႇ။ မၼ်းၵတ်ႉၼႃႇ ဢိတိပိသေႃး ပိၼ်ႈၽူၼ်ၼႆႉၼႃႇ။ ပေႃးဝႃႈ ၸဝ်ႈသြႃႇၵျွင်းပဵတ်ႉတၵၢတ်ႈပၢင်လူင်ၼႃႇ ၸဝ်ႈသြႃႇၼၼ်ႉ ႁဝ်းၶႃႈလႆႈမိူဝ်းၼူတ်ႈ မိူဝ်းဝိပ်ႇ မိူဝ်းယူတ်း မိူဝ်းယႃပၼ်ၸဝ်ႈဝၼ်းၼၼ်ႉၼႃႇ။ ၸဝ်ႈသြႃႇလူင်သင်ႇဝႆႉဝႃႈ ပေႃးသူပဵၼ်မဵဝ်းမဵဝ်းၼႆ သူဢဝ်ဢိတိပိသေႃး ပဝ်ႇၼမ်ႉႁႂ်ႈၵိၼ်ၼႃႇ လီတိၵ်းတိၵ်းဢႃႉ ၼၼ်ႉဝႃႈ။ ဢိတိပိသေႃးၼႆႉ ပဵၼ်ၵႃႇထႃႇၵတ်ႉလိူဝ်ပိူၼ်ႈၵူႈမဵဝ်းဢႃႉၼႃႇ။ ဢိတိပိသေႃးၼႆႉ ႁႂ်ႈလႆႈၵူႈၵေႃႉၼႃႇ ၼႃႇ။ ဢိတိပိသေႃးၼႆႉ ဝႃႈႁႂ်ႈလႆႈၵူႈၵေႃႉ ၵျၢၵ်ႈႁႂ်ႈလႆႈၵူႈၵေႃႉ။ ဢိတိပိသေႃး လွတ်ႈဢသၢၵ်ႈၸေႈၼႆၵေႃႈလီ။ ဢသၢၵ်ႈႁဝ်းလႆႈ 30 ၵေႃႈ လွတ်ႈ 31 ၵမ်း ၼႆႉၼႃႇ။ ဢိတိပိသေႃး ဢသၢၵ်ႈၸေႈ ဢိတိပိသေႃးတႄႉ မေႃၵူႈၵေႃႉၵႃႈၼႃႇ မေႃၵူႈၵေႃႉၵႃႈ မၼ်းယၢပ်ႇလူးၼႃႇ။ မႃး ႁဝ်းသွၼ်သၢမ်ပႅၼ်ႇ ပေႃးဢမ်ႇပႆႇမေႃၼႃႇ ဝႃႈၸွမ်းၼႃႇ တေသွၼ်ႁႂ်ႈသၢမ်ပႅၼ်ႇၼႆႉ။ ဢိတိပိသေႃးတႄႉ ပဵၼ်ၵႃႇထႃႇလီလိူဝ်ပိူၼ်ႈဢေႃႈ လီလိူဝ်ပိူၼ်ႈၵူႈမဵဝ်းၵူႈမဵဝ်းဢႃႉ။ ပေႃးတၢင်းထႆးၼႆႉဝႃႈ လီလိူဝ်ပိူၼ်ႈတင်းပုင်ႇၼႃႇဝႃႈ တင်းပုင်ႇၼႆႉ တင်းသဵင်ႈၼၼ်ႉၼႃႇၼႃႇ။ ဢိတိပိသေႃး ၽၵဝႃႇ ဢရႁမ်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼမ်ႇ ပုတ်ႉထေႃး ၽၵဝႃႇတိ။ ဝႃႈၸိူင်ႉၼႆ ဢိတိပိသေႃး ဢၼ်ၼႆႉ ယူဝ်းယူဝ်းၼႆႉ ဝႃႈယူဝ်းယူဝ်း။ ဢိတိပိသေႃး ၽၵဝႃႇ ဢရႁမ်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသ ထမ်ႇမ သႃႇရထိ သတ်ႉထႃႇ တေႇဝ မၼုသ်သႃႇၼံ ပုတ်ႉထေႃး ၽၵဝႃႇတိ ၼႃႇ။ ဝႃႈၸိူင်ႉၼႆ။ ဢသၢၵ်ႈႁဝ်းလႆႈ 30 ႁဝ်းၵေႃႈလွတ်ႈ 31 ၵမ်း၊ ဢသၢၵ်ႈလႆႈ 40 ၼႆၵေႃႈလွတ်ႈ 41 ၵမ်းၼႃႇ။ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼ သမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသ ထမ်ႇမသႃႇရထိ သတ်ႉထႃႇ တေႇဝ မၼုသ်သႃႇၼံ ပုတ်ႉထေႃး ၽၵဝႃႇတိ ဝႃႈၸိူင်ႉၼႆၼႃႇ။ လုင်းသြႃႇသွၼ်သၢမ်ပႅၼ်ႇ ၸႅၵ်ႇႁင်းၵူၺ်း။ ပေႃးၶႂ်ႈလႆႈပပ်ႉၵေႃႈၼႆ သင်ႇမႃးၼႆ တေသူင်ႇပၼ်ၼႆ ပပ်ႉမီးပပ်ႉၼႆ။ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပႆသၼီးပၼ်။ ၵႃႇထႃႇပႃႇရမီႇ 10 ပႃးၵေႃႈ မီးၼႂ်းၼႆႉ၊ ၵႃႇထႃႇသိူဝ်ၽိူၵ်ႇၵေႃႈ မီးၼႂ်းၼႆႉ၊ ၵႃႇထႃႇၼူၵိၼ်ၼူမ်းမႅဝ်းၵေႃႈ မီးၼႂ်းၼႆႉ၊ ၵႃႇထႃႇဢိတိပိသေႃးၵေႃႈ မီးၼႂ်းၼႆႉ၊ ၶၢမ်ႇသိၼ်ႁႃႈ ၶၢမ်ႇသိၼ် 10 ၶၢမ်ႇသိၼ်ပႅတ်ႇ ၵႂၢမ်းယၢတ်ႇၼမ်ႉ ၵႂၢမ်းတၢင်ႇသွမ်းတေႃႇ ၵႂၢမ်းဝႆႈၽြႃး ၵႃႇထႃႇငိုၼ်းလၢၼ်ႉ ၵႃႇထႃႇၸိၼ်ႇတႃႇမုၼိ ၵႃႇထႃႇၽူၼ်ငိုၼ်းၽူၼ်ၶမ်း ၵႃႇထႃႇသိုပ်ႇၸတႃႇ မီးၸေးမီးၸွတ်ႇၼေႃႈ ၼႂ်းပပ်ႉၼႆႉၼႃႇ။ ဢၼ်ၼႆႉၼႃႇ မီးၸေးၼႃႇ။ ၽူႈလႂ်ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ်။ ဢမ်ႇၵႃး ၵၢင်ၵေႃႈဢမ်ႇၵႃး 100 ၵူၺ်း 100 လဵဝ်ၵူၺ်းၼႃႇ။ ၼိုင်ႈပပ်ႉ 100 ၵူၺ်း။ ၵႃႈၶၼ်မၼ်းတႄႉ 100 လဵဝ် မၼ်းၵႃႈ သိုဝ်ႉဝႆႉၸပ်းတူဝ်ၸပ်းၶိင်း ပေႃးမႅၼ်ႈမိူဝ်ႈတၼ်းၵေႃႈဢၢၼ်ႇ ပေႃးဢမ်ႇတၼ်းၵေႃႈဢဝ်ၵဵပ်းဝႆႉ ပေႃးမႅၼ်ႈမိူဝ်ႈႁဝ်းၸႂ်ၵျေႃႇၸႂ်သိူဝ်း ႁဝ်းၵေႃႈဢဝ်မႃးဢၢၼ်ႇ ႁဝ်းၵျိူၵ်ႈဢၼ်လႂ် ႁဝ်းၵျၢၵ်ႈဢဝ် ၵျၢၵ်ႈႁႂ်ႈတွင်း ဢူမ်သူပ်းဝႆႉ။ ႁဝ်းမေႃၵႃႇထႃႇၼႆႉလီၼႃႇ၊ ၵႃႇထႃႇၼႆႉ မီးၼႂ်းပုမ်ႁဝ်းၼႆႉလီၼႃႇ။ ပေႃးႁဝ်းလူဝ်ႇလွတ်ႈမႃးၵေႃႈ ႁဝ်းလႆႈၵမ်းလဵဝ်။ ပေႃးပဵၼ်ၶူဝ်းသွင်ႇၼႆႉ ပေႃးႁဝ်းလိုမ်း မၼ်းၵေႃႈဢမ်ႇၸပ်းတူဝ်ႁဝ်းၼႃႇ။ ပေႃးႁဝ်းလိုမ်းဝႆႉတီႈႁိူၼ်းႁဝ်းၵေႃႈ မၼ်းၵေႃႈဢမ်ႇၸပ်းတူဝ်ႁဝ်း။ ပေႃးပဵၼ်ၵႃႇထႃႇၼႆႉတႄႉ ႁဝ်းဝႆႉၼႂ်းတွင်ႉၼႂ်းပုမ်ႁဝ်းၼႆႉလီၼႃႇ။ ပေႃးႁဝ်းလူဝ်ႇလွတ်ႈၵေႃႈ လွတ်ႈၵမ်းလဵဝ်။ ၵျၢၵ်ႈဝႆႉ ႁႂ်ႈတွင်း ဢၢၼ်ႇဢူမ်သူပ်းဝႆႉၼႃႇ။ သြႃႇၵူႈပွၵ်ႈၼႆႉ ပိူၼ်ႈဝႃႈ မီးၼႂ်းပုမ်ႁဝ်းၼႆႉ ဢီႈသင်ၵေႃႈ မီးၼႂ်းပုမ်ၶဝ်မူတ်း။ ပေႃးၶဝ်လွတ်ႈဢွၵ်ႇမႃးၵေႃႈ ပဵၼ်ပုၵ်ႈ ပဵၼ်ပုၵ်ႈဢႃႉ ၵႃႇထႃႇဝႃႈ ၵမ်းဝႆႈၽြႃးဝႃႈ ၵမ်းမႃးထၢၼ်းဝႃႈၼႃႇ။ သြႃႇၵူႈပွၵ်ႈၼႆႉ ပုင်ႇတဵၼ်းပုင်ႇဢၢင်းၸိူဝ်းၼႆႉ ၶဝ်တွင်းဢဝ်ၼႆႉ ပေႃးၵဝ်ၵႂႃႇႁွတ်ႈၵႃႈလႂ်ၼႆ ၶျႃႉဢွၵ်ႇမႃးပဵၼ်ပုင်ႇ ပဵၼ်ပုင်ႇဢႃႉ ၶဝ်တွင်းၵူႈမဵဝ်း။ တဵၼ်းၸူဝ်ႇႁဵတ်းၸိူင်ႉၼႆ တဵၼ်းလၢပ်ႈႁဵတ်းၸိူင်ႉၼႆ တဵၼ်းမဵတ်ႉတႃႇႁဵတ်းၸိူင်ႉၼႆ တဵၼ်းပႃႇရမီႇ 10 ပႃးႁဵတ်းၸိူင်ႉၼႆၼႃႇ တဵၼ်းငိုၼ်းတဵၼ်းၶမ်းႁဵတ်းၸိူင်ႉၼႆၼႆၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ဢဝ်တဵၼ်းမိူဝ်းတႆးၼႆၵေႃႈ ပေႃးဢဝ်တဵၼ်းမိူဝ်းတႆးၼႃႇ တဵၼ်းတီႈလုင်းသြႃႇႁဵတ်းဝႆႉၼၼ်ႉ ပေႃးသူမိူဝ်းတႆးၼႆ သူၸဝ်ႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ သၢမ်ၵမ်းၼႆႉ ပွင်ႇဝႃႈ ယွၼ်းၵၼ်ႇတေႃးတဵၼ်းၼၼ်ႉၼႃႇၼေႃႈ၊ ယွၼ်းၵၼ်ႇတေႃးၶႃႈ ယွၼ်းဢၶႂၢင်ႉၶႃႈၼႆ။ ႁဝ်းၵေႃႈလွတ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆ ဝႃႈသၢမ်ၵမ်းၼႃႇ။ ပေႃးႁဝ်းလွတ်ႈ ၼမေႃးတသ်သ သၢမ်ၵမ်း ႁဝ်းၸင်ႇၵွႆႈၸပ်းၾႆးမၼ်းၼႃႇ၊ ၸင်ႇၵွႆႈတႆႈတဵၼ်းၼႃႇ။ တႆႈတဵၼ်း တဵၼ်းႁင်ၵေႃႈ လွတ်ႈၵူႈဢၼ်ၼႃႇ။ ၼမေႃးတသ်သ ၼႆႉ ပဵၼ်ယွၼ်းၵႂၢမ်းယွၼ်းဢၶႂၢင်ႉ ယွၼ်းၵၼ်ႇတေႃးၶဝ်ၸဝ်ႈၼႃႇ။ ပေႃးႁဝ်းတႆႈယဝ်ႉၼႆ ႁဝ်းၵေႃႈ ၼင်ႈလွတ်ႈ ဢိတိပိသေႃး ၼၼ်ႉၼႃႇ။ ဢိတိပိသေႃး ၼႆႉ ပေႃးႁဝ်းမေႃၼႆ ႁဝ်းလွတ်ႈၼမ်ၼမ်၊ လွတ်ႈသၢမ်ပႅၼ်ႇ လွတ်ႈၸဵတ်းပႅၼ်ႇ လွတ်ႈၵဝ်ႈပႅၼ်ႇ လွတ်ႈဢသၢၵ်ႈၸေႇၼႃႇ။ ဢသၢၵ်ႈၸေႇ ဢၼ်ဝႃႈၼၼ်ႉ ဢသၢၵ်ႈၽႂ်ဢသၢၵ်ႈမၼ်းၵႃႈၼႃႇ။ ပေႃးဢသၢၵ်ႈႁဝ်းလႆႈ 60 ၼႆၵႃႈ၊ ဢသၢၵ်ႈ 60 ၼႆၵေႃႈ လွတ်ႈ 61 ၵမ်း၊ ပေႃးဢသၢၵ်ႈလႆႈ 30 ၼႆၵေႃႈ လွတ်ႈ 31 ၵမ်း၊ ပေႃးဢသၢၵ်ႈလႆႈ 20 ၼႆၵေႃႈ လွတ်ႈ 21 ၵမ်း ႁႂ်ႈၼႆ လွတ်ႈလိူဝ်ၼိုင်ႈၵမ်းၼႃႇ ၼႃႇ ဢိတိပိသေႃး ၼႆႉၼႃႇ။ ပေႃးႁဝ်းမိူဝ်းတႆႈတဵၼ်းၼႆ ႁဝ်းလွတ်ႈၵႃႇထႃႇၼမ်ၼမ် ႁႂ်ႈၵိုင်ႇတင်းမိူဝ်းတႆး ႁႂ်ႈႁၼ်ဢၵျူဝ်း ဢၼ်တဵၼ်းပေႃႈသြႃႇၼၼ်ႉ တဵၼ်းၼၼ်ႉ ဢၵျူဝ်းယႂ်ႇၼႃႇၼႃႇ တဵၼ်းငိုၼ်းတဵၼ်းၶမ်းၼႃႇ။ ပိူၼ်ႈဝႃႈ တဵၼ်းၸူဝ်ႈပၢၵ်ႇပႅတ်ႇၼႆဝႃႈ သင်ဝႃႈၸူဝ်ႈဢူၼ်ႈၵိင်းၼွမ်း ၸူဝ်ႈ ၼွၼ်းၵႃႉယွႆႉၵႃႉယိုတ်ႈႁႃႉ၊ ၼွၼ်းၽၼ်လၢၵ်ႇလၢၵ်ႇလၢႆးလၢႆးႁႃႉ၊ ႁဵတ်းဢမ်ႇတေႃႇ ဢမ်ႇထုၵ်ႇ ႁဵတ်းဢမ်ႇတေႃႇဢမ်ႇမၢၼ်ႁႃႉ၊ ႁဵတ်းသင်ဢမ်ႇတူဝ်ႈဢမ်ႇတွၼ်း ႁဵတ်းသင်ဢမ်ႇၶိုၼ်ႈႁႃႉ။ ဢမ်ႇၼၼ်ၵေႃႈ သူပ်းၼမ် ၵႂၢမ်းၼမ် တွမ်သူပ်းတွမ်ၵႂၢမ်းႁႃႉ။ ဢမ်ႇတၼ်းၼႄးၵေႃႈပိူၼ်ႈၼႄး ဢမ်ႇတၼ်းသႄႉၵေႃႈပိူၼ်ႈသႄႉ ပိူၼ်ႈဢမ်ႇႁၵ်ႉႁဝ်းလႂ် ပိူၼ်ႈသီႈၵႄႉႁႄႉတႃႁဝ်းလႂ် တွမ်သူပ်းတွမ်ပၢၵ်ႇလႂ် ၵူၼ်းႁိူၼ်းလဵဝ်ၵၼ် ဢမ်ႇမႅၼ်ႈၵၼ်လႂ် ၼႃႈၵၢၼ်ဢမ်ႇၶိုၼ်ႈဢမ်ႇတူဝ်ႈလႂ် ၵႃႉၶၢႆဢမ်ႇဢွင်ႇလႂ် ႁဵတ်းသင်ၵေႃႈဢမ်ႇလီမိူၼ်ဢူၵ်းမိူၼ်ၸႂ် ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ႁဵတ်းသင်ၵေႃႈဢမ်ႇတူဝ်ႈဢမ်ႇၶိုၼ်ႈ ၸိူဝ်းၼႆႉ လူဝ်ႇလႆႈတႆႈတဵၼ်းၸူဝ်ႇပၢၵ်ႇပႅတ်ႇယဝ်ႉ။ ပေႃးတေတႆႈတဵၼ်းၸူဝ်ႇပၢၵ်ႇပႅတ်ႇၼႆႉ တႆႈ လိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 5 ၶမ်ႈ လိူၼ်မႂ်ႇ 7 ၶမ်ႈ ႁႅင်းတႄႉတႄႉ။ ပေႃးတေတႆႈတဵၼ်းၸူဝ်ႇ ဢၢပ်ႇၼမ်ႉမၢၵ်ႇၶွၼ်သေ သုၵ်ႈႁူဝ်ပႅတ်ႈသေ ဢၢပ်ႇၼမ်ႉမၢၵ်ႇၶွၼ်သေ ၸင်ႇၵွႆႈတႆႈ ၼိုင်ႈၶႅၼ်းလီ။ ၵွပ်ႈပိူဝ်ႈဝႃႈ တဵၼ်းၸူဝ်ႇၼႆႉ မျွၵ်ႈၸူဝ်ႇမျွၵ်ႈၵိင်းႁဝ်းလႄႈ ပေႃးႁဝ်းလႆႈဢၢပ်ႇၼမ်ႉမၢၵ်ႇၶွၼ်သေ ၸင်ႇၵွႆႈတႆႈၼႆၸိုင် သုၵ်ႈတူဝ်သီၶိင်း ယဝ်ႉၵွႆႈမျွၵ်ႈၸူဝ်ႇ ပေႃးၼႆၸိုင် ၽွၼ်းလီမၼ်း တၵ်းႁၼ်ဢမ်ႇႁၢင်ႉယဝ်ႉ။ သင်ဝႃႈႁဵတ်းသူၼ်ႁဵတ်းၼႃး မီးတူဝ်ယႃႉ ၼႃးလိူင် ႁဵတ်းသူၼ်ထူဝ်ႇ ထူဝ်ႇဢမ်ႇမၢၵ်ႇ ႁဵတ်းသူၼ်ၽၵ်း ဝူင်ႈယႃႉ မႅင်းယႃႉ ႁဵတ်းသူၼ်ႁဵတ်းႁိူၵ်ႈ တူဝ်ယႃႉမၼ်းၼမ် လႅင်တူၵ်းလႂ် ဢမ်ႇၼၼ်ၵေႃႈ ႁဵတ်းၵၢၼ်ၽုၵ်ႇသွမ်ႈ ပိူၼ်ႈလီ ႁဝ်းဢမ်ႇလီ ႁႆႈႁဝ်းဢမ်ႇလီ ၼႃးႁဝ်းဢမ်ႇလီ ၸိူဝ်းၼႆႉ ဢဝ်တဵၼ်းၼႆႉၵႂႃႇတႆႈၼႂ်းသူၼ်ၼႂ်းၼႃးတႃႉ တၵ်းလီၶိုၼ်ႈမႃးယဝ်ႉ။ တဵၼ်းၸူဝ်ႇပၢၵ်ႇပႅတ်ႇဢၼ်ၼႆႉ တႆႈၼႂ်းႁိူၼ်း လီတင်းႁိူၼ်း၊ တႆႈၼႂ်းလၢၼ်ႉ လီတင်းလၢၼ်ႉ၊ တႆႈၼႂ်းသူၼ် ၶူဝ်းသူၼ် ၽုၵ်ႇမၢၵ်ႇပူင်းႁူင်းၵွၼ်ႈ၊ တႆႈၼႂ်းၼႃး ၼႃႇ ၼႃးလီတင်းတူင်ႈ ၼႆဝႃႈ။ ၼၼ်ႉလႄႈ ယုမ်ႇယမ်သေလႄႈ တႆႈတႃႉ တဵၼ်းထွတ်ႈ တဵၼ်းမျၢတ်ႈယဝ်ႉ တဵၼ်းၸူဝ်ႇပၢၵ်ႇပႅတ်ႇၼႆႉၼႃႇ။ ၼႆႉပဵၼ်ၼႂ်းၵျၢမ်းၼႃႇၼေႃႈ ပိူၼ်ႈတႅမ်ႈဝႆႉ ၸင်ႇဝႃႈ ႁဵတ်းသင်ႁႂ်ႈမိူၼ်ၼၼ်ႉၶႃႈၼေႃႈ၊ ႁဵတ်းသင်ႁႂ်ႈမိူၼ်ၼၼ်ႉ။ ပေႃးႁဝ်းတေတႆႈတဵၼ်းၼႆၵေႃႈ ႁဝ်းၵေႃႈ မိူၼ်ၸိူင်ႉလုင်းသြႃႇဝႃႈၼၼ်ႉၼႃႇ လွတ်ႈၼမေႃးတသ်ႉသ သၢမ်ၵမ်း။ ပေႃးလွတ်ႈၼမေႃးတသ်ႉသ သၢမ်ၵမ်းႁေ ယွၼ်းဢၶႂၢင်ႉႁေ ၸင်ႇၵွႆႈတႆႈ။ ပေႃးတႆႈယဝ်ႉၼႆ ႁဝ်းၶိုၼ်းလွတ်ႈ ဢိတိပိသေႃး 37 ၵမ်းၼႆႉ ၶႅမ်ႉၼႃႇၶႃႈ။ မၼ်းတေႁၼ်ဢၵျူဝ်းၵမ်းလဵဝ်ၶႃႈဢေႃႈၼေႃႈ။ ပေႃးႁဝ်းၶႃႈတႆႈတဵၼ်းမဵဝ်းလႂ်ၵေႃႈယဝ်ႉ လူဝ်ႇလႆႈႁဵတ်းၸိူင်ႉၼႆၶႃႈ။ လူဝ်ႇလႆႈႁဵတ်းႁႂ်ႈမႅၼ်ႈမႅၼ်ႈမဵဝ်းမၼ်းၶႃႈၼႃႇ။ ႁဝ်းၼွင်ႇတႃႉ ၵူဝ်ဝႃႈပီႈၼွင်ႉႁဝ်း မိူဝ်းၸပ်းၾႆးပႅတ်ႈသေၵေႃႈၼင်ႈလဵၼ်ႈၽူင်းၼႃႇ။ ပေႃးၸပ်းၾႆးၵေႃႈ ၵႂႃႇၼင်ႈဢုပ်ႇၽူင်း ၵႂႃႇၵပ်းသိုပ်ႇၽူင်းၵၼ်ၼႃႇ။ သူၼ်ၸႂ်သူၼ်ၶေႃး ပေႃးၼႆ ၵူဝ်ဢမ်ႇႁၼ်ဢၵျူဝ်းၵႂႃႇ။ ပေႃးဝႃႈႁဝ်းၶႃႈတႆႈၼႆ ႁဝ်းၶႃႈ သူးတွင်းၶႅမ်ႉၶႅမ်ႉၼႃႇ။ ပေႃးတႆႈၵေႃႈ သူးတွင်းၶႅမ်ႉၶႅမ်ႉ လွတ်ႈၼမေႃးတသ်ႉသ သၢမ်ၵမ်း။ ပေႃးလွတ်ႈၼမေႃးတသ်ႉသ သၢမ်ၵမ်း ႁဝ်းၵေႃႈလွတ်ႈ ဢၼ်မိူဝ်ႈၵႆႈၼႆႉ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ယဝ်ႉၵေႃႈလွတ်ႈ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ဝႃႈၼႆ။ ဝႃႈႁႂ်ႈလႆႈ သၢမ်ပႅၼ်ႇ ၸဵတ်းပႅၼ်ႇ ၵဝ်ႈပႅၼ်ႇ ဢမ်ႇၼၼ်ၵေႃႈဝႃႈ 37 ၵမ်း ဢမ်ႇၼၼ်ၵေႃႈဝႃႈ ဢသၢၵ်ႈၸေႇၼႃႇ။ ၵႃႇထႃႇၼႆႉပဵၼ်ၵႃႇထႃႇၵတ်ႉ။ ပေႃးဝႃႈယဝ်ႉၼႆ ႁဝ်းၵေႃႈသူးတွင်းႁႂ်ႈႁဝ်းမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ႁႂ်ႈလီလီ လီသေဢွၼ် တွၼ်းသေၵဝ်ႇၼႃႇ။ ႁဝ်းလူဝ်ႇသင်ၵေႃႈ ႁဝ်းယွၼ်းသူးၸိူင်ႉၼၼ်ၼေႃႈ။ ၼႃႈႁိူၼ်းၵေႃႈႁႂ်ႈလီ တၢင်းႁၵ်ႉၵေႃႈႁႂ်ႈလီ ၵျူဝ်ႇႁႂ်ႈလီ လၢပ်ႈႁႂ်ႈလီ ၵၢၼ်ငၢၼ်းၵၢၼ်ငိုၼ်းႁႂ်ႈလီ ယူႇလီၵိၼ်ဝၢၼ် ၼွၼ်းလပ်းလီ ၸိူင်ႉၼႆ သူးတွင်းဢဝ်။ ၼင်ႇၵႃႈတၢင်းလူဝ်ႇႁဝ်းမီး သူးတွင်းဢဝ်ၶႅမ်ႉၶႅမ်ႉၼႃႇ။ ယဝ်ႉပေႃးႁဝ်းလႆႈသူးတွင်းၶႅမ်ႉၶႅမ်ႉၼႆ ႁဝ်းသပၢႆးၸႂ်ဢႃႉၼႃႇ။ ပေႃးတဵၼ်းလပ်းယဝ်ႉၼႆ ပေႃးတဵၼ်းမွတ်ႇမူတ်းယဝ်ႉၼႆ ႁဝ်းၵေႃႈယၢတ်ႇၼမ်ႉ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယျသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု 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 ဝႃႈသၢမ်ပႅၼ်ႇ။ ယဝ်ႉၵေႃႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႂ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု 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 ၼႃႇ။ ႁဵတ်းၸိူင်ႉၼၼ်ၼႃႇ ႁဵတ်းသင်ႁႂ်ႈမိူၼ်ၼၼ်ႉ ႁဵတ်းၶႅမ်ႉၶႅမ်ႉၼႃႇ မၼ်းတေႁၼ်ဢၵျူဝ်းမၼ်း။ တီႈမိူင်းထႆးၼႆႉ ၶဝ်ဝႆႈၽြႃးၼႆႉ ၶဝ်ဝႃႈပွတ်းပွတ်းၵူၺ်း။ ပေႃးၶဝ်ဝႆႈၽြႃးၼႆႉ ၶဝ်ဝႃႈသၢမ်ၵမ်း။ ဢရႁံ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထင်ႇ ၽၵဝၼ်တင်ႇ ဢၽိဝႃႇထေမိ ၼႆႁႃႉ ၶုပ်းဝႆႈႁႃႉ ၵမ်း။ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမႃႇသႃႇမိ ၶုပ်းဝႆႈတင်းၵမ်းဢႃႉ။ သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး သင်ႇၶင်ႇ ၼမႃႇသႃႇမိ ၶုပ်းဝႆႈတင်းၵမ်း။ ၶဝ်ဝႆႈသၢမ်ၵမ်းၼႆႉ ၶဝ်ဢမ်ႇဝႃႈၸိူင်ႉတႆးႁဝ်း။ တႆးႁဝ်းၼႆႉဝႃႈ ဢေႃးၵႃႇသၵႃႇယၵမ်ႇ ယၢဝ်းလူင်းၵႂႃႇ။ တႄႇဝႃႈ ထႆးၶဝ်ၼႆႉဝႃႈသၢမ်ၵမ်းၼႆႉယဝ်ႉ။ ပေႃးယဝ်ႉၵေႃႈ ၶဝ်ႁပ်ႉသိၼ်ႁႃႈၵမ်းလဵဝ် ႁပ်ႉသိၼ်ႁႃႈႁေ ပေႃးႁပ်ႉသိၼ်ႁႃႈၵေႃႈ ၽႄၵုသူဝ်ႇ ၽႄၵုသူဝ်ႇၵေႃႈ ၶႅမ်ႉၼႃႇ။ ၶဝ်ၽႄၵုသူဝ်ႇၼႆႉ ၶဝ်ၽႄပၼ်တူဝ်ၶဝ်တင်းၼႃႇ ၽႄပၼ်တူဝ်ၵဝ်ႇတင်း ႁႂ်ႈတူဝ်ၸဝ်ႈၵဝ်ႇၼႆႉ မီးတၢင်းၵတ်းယဵၼ်သေၵမ်းၼႆဝႃႈ။ ႁႂ်ႈၽီပႂ်ႉတူဝ် ၽီပႂ်ႉၶိင်းၶႃႈၼႆႉ မီးတၢင်းၵတ်းယဵၼ်သေၵမ်းၼႆဝႃႈ။ ႁႂ်ႈတူဝ်ၸႂ်ၶႃႈၼႆႉ ယူႇလီၵိၼ်ဝၢၼ် ၵတ်းယဵၼ်သေၵမ်း။ ႁႂ်ႈတူဝ်ၶႃႈၼႆႉ မီးတၢင်းသိူဝ်းၸႂ်သေၵမ်းၼႆ။ ၶဝ်ဝူၺ်ႇၵုသူဝ်ႇၼႆႉ ၶဝ်ဝူၺ်ႇပၼ်တူဝ်ၶဝ်ၼႃႇ ၵူၼ်းထႆးၼႃႇ။ ပေႃးၶဝ်ဝူၺ်ႇပၼ်တူဝ်ၶဝ်ယဝ်ႉၼႆ ၶဝ်ၸင်ႇၵွႆႈဝူၺ်ႇပၼ် ပေႃႈၶဝ် မႄႈၶဝ် သြႃႇသမႃး ၶူးဝႃးၸၢၼ်ၶဝ် ပီႈၼွင်ႉၸိူဝ်ႉၶိူဝ်းၶဝ် ၸင်ႇၵွႆႈဝူၺ်ႇၵွင်ၽီသၢင်သတ်းၵူၼ်းၵႂႃႇႁႂ်ႈၼႆ။ ပေႃးၶဝ်ဝူၺ်ႇၽီသၢင်သတ်းၵူၼ်းၵေႃႈ ၶဝ်တေဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ် ၵုသူဝ်ႇဢၵျူဝ်းတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈၼႃႇ။ ၶဝ်ဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ်ဝႃႈ တၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈၼႃႇ။ ၶဝ်ဝႃႈၸိူင်ႉၼၼ် ၵႂၢမ်းဝူၺ်ႇၵုသူဝ်ႇၶဝ်ၼႃႇ။ ႁဝ်းၶႃႈမႃးယူႇမိူင်းၼႆႉ ႁိုင် 30 ပီပၢႆယဝ်ႉၵေႃႈ မေႃၸွမ်းၶဝ်ၼၼ်ႉၼႃႇ မေႃၸွမ်းၶဝ် လႆႈႁူႉဝႃႈ ၶဝ်ဝူၺ်ႇၵုသူဝ်ႇၵေႃႈ ၶႅမ်ႉၼႃႇၼႃႇ။ ၵႂၢမ်းဝူၺ်ႇၵုသူဝ်ႇၶဝ်ၼႆႉၼႃႇ ၶဝ်သွၼ်ပၼ်တင်ႈတႄႇလုၵ်ႈဢွၼ်ႇ လုၵ်ႈလုင်းသြႃႇၼႆႉ ဢသၢၵ်ႈ 4 ၶူပ်ႇ 5 ၶူပ်ႇၼႆႉ ၶဝ်လႆႈမူတ်းယဝ်ႉၶႃႈ ၵႂႃႇႁူင်းႁဵၼ်းၼႆႉၼႃႇ။ ဢၼ်ၼႆႉ ၵႂၢမ်းဝူၺ်ႇၵုသူဝ်ႇၼႆႉၼႃႇ။ ၶဝ်သွၼ်တီႈႁူင်းႁဵၼ်းၵမ်းလဵဝ်။ သပ်ႉပေႇ သတ်ႉတႃႇ သတ်းတင်းလၢႆ ที่เป็นเพื่อนทุกข์ เกิดแก่เจ็บตายด้วยกันทั้งหมดทั้งสิ้น อเวรา โหนตุ จงเป็นสุขเป็นสุขเถอะ อย่าได้มีเวรแก่กันและกันเลย သပ်ႉပေႇ သတ်ႉတႃႇ သတ်းတင်းလၢႆ တီႈပဵၼ်တႆးၵေႃႉ ႁူမ်ႈလေႃးၵၸွမ်းၵၼ်ၼႃႇ ယူႇႁူမ်ႈလေႃးၵဢၼ်လဵဝ်ၵၼ်ၼႆဝႃႈ ယႃႇႁႂ်ႈမီးတၢင်းတုၵ်ႉၶၸႂ်သေၵမ်းၼႆဝႃႈ ႁႂ်ႈပူၼ်ႉလွင်ႈတုၵ်ႉၶၶၢၼ်ၸႂ်တင်းသဵင်ႈသေၵမ်းၼႆဝႃႈ။ ၶဝ်သွၼ်ပၼ်လွၼ်ႉႁူင်းႁဵၼ်း လွၼ်ႉႁူင်းႁဵၼ်း 8 ၶူပ်ႇ 9 ၶူပ်ႇ 10 ၶူပ်ႇ မေႃမူတ်းဢႃႉ မေႃၵူႈၵေႃႉၼႃႇ ၵႂၢမ်းသူင်ႇမဵတ်ႉတႃႇၶဝ်ၼႆႉၼႃႇ ထႆးၼႆႉၼႃႇ ဢၼ်ၵႂၢမ်းဝႆႈၽြႃးၼႆႉၵေႃႈ မေႃၵူႈၵေႃႉ ၶဝ်သွၼ်ၼႂ်းႁူင်းႁဵၼ်းၼႃႇ ၵႂၢမ်းဝႆႈၽြႃးၵေႃႈ မေႃၵူႈၵေႃႉ ၵႂၢမ်းဝူၺ်ႇၵုသူဝ်ႇၵေႃႈ မေႃၵူႈၵေႃႉၶႃႈ ၶဝ်သွၼ်ၼႂ်းႁူင်းႁဵၼ်းၵမ်းလဵဝ်ၼႃႇ။ ၼႆႉၵေႃႈပဵၼ်ထုင်းၸၢမ်ႇတီႈမိူင်းၼႆႉၶႃႈၼေႃႈ လႆႈဝႃႈသွၼ်ၶႅမ်ႉၼႃႇၶႃႈ သွၼ်ဢဝ်တင်ႈတႄႇဢသၢၵ်ႈ ပေႃးလွၼ်ႉၵႂႃႇယူႇႁူင်းႁဵၼ်းၼႃႇၶႃႈၼႃႇ ၸၼ်ႉၼိုင်ႈၼႃႇၶႃႈ ပေႃးၸၼ်ႉၼိုင်ႈၵေႃႈမေႃၼႆႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ်ၼႆႉ မေႃမူတ်းယဝ်ႉၶႃႈ ၵႂၢမ်းဝူၺ်ႇၵုသူဝ်ႇဢႃႉ ၵႂၢမ်းဝႆႈၽြႃးဝႃႈၸိူင်ႉၼႆၼႃႇ ၶဝ်သွၼ်ၼႂ်းႁူင်းႁဵၼ်းၵမ်းလဵဝ်ၶႃႈ။ ဢဝ် ၶႅမ်ႉမူတ်းၶႃႈ ၶႅမ်ႉမူတ်းၵူႈမဵဝ်းၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ တီႈပေႃႈမႄႈပီႈၼွင်ႉၶဝ် ထၢမ်မႃးတီႈလုင်းသြႃႇ ၵူႈလွင်ႈၵူႈမဵဝ်းၼႃႇ ၵမ်းၶႃႈတေၶိုၼ်းဢၢၼ်ႇတူၺ်း ၶေႃႈထၢမ်တင်းလၢႆ တီႈတႆးၵေႃႉႁဝ်းၶဝ်ထၢမ်ၶဝ်ႈမႃး ပေႃႈမႄႈပီႈၼွင်ႉၶဝ်ထၢမ်ၶဝ်ႈမႃး ၶဝ်ၵေႃႈတေၶိုၼ်းတႅမ်ႈတွပ်ႇပၼ်။ ပေႃႈသြႃႇတဵၼ်းၸူဝ်ႈ ဢဝ်မႃးတႂ်ႈမိူင်းတႆးၸွင်ႇလႆႈၶႃႈ လႆႈၶႃႈဢေႃႈ ဢဝ်မိူဝ်းတႂ်ႈမိူင်းတႆးၵေႃႈလႆႈၶႃႈ တီႈမိူင်းတႆးမီးၶႃႈဢေႃႈ မီးတီႈပၢင်လူင်ၶႃႈ ပေႃႈသြႃႇသူင်ႇမိူဝ်း တီႈပၢင်လူင်ၼႆႉ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းမၢၵ်ႈမီး တဵၼ်းၵႄႈပၼ်ႁႃ ယဝ်ႉၵေႃႈ တဵၼ်းၵူႈမဵဝ်းမဵဝ်းၶႃႈဢေႃႈ မီးတီႈပၢင်လူင်ၶႃႈ တဵၼ်းလုင်းသြႃႇမိူင်းလီၼႃႇ။ ပေႃးၶႂ်ႈသိုဝ်ႉတီႈပၢင်လူင်ၼႆႉ မီးၵမ်းလဵဝ်ၶႃႈ။ သူင်ႇမိူဝ်းႁိုင်ဢေႃႈၶႃႈ မီးၶၢႆၶႃႈ မီးၶၢႆတီႈပၢင်လူင်ၶႃႈ ဢဝ်မိူဝ်းတႆးမိူင်းတႆးလႆႈၶႃႈဢေႃႈ။ ပီႈၼွင်ႉမိူင်းသူႈၵေႃႈ မႃးဢဝ်မိူဝ်းတႆးယူႇ၊ ပီႈၼွင်ႉၵျွၵ်ႉမႄးၵေႃႈ မႃးဢဝ်မိူဝ်းတႆး၊ ပီႈၼွင်ႉတၢင်ႉယၢၼ်းၵေႃႈ မႃးဢဝ်မိူဝ်းတႆးၶႃႈ။ ၶဝ်မႃးဢဝ်တီႈပၢင်လူင်မိူဝ်းၶႃႈဢေႃႈ။ တီႈပၢင်လူင်ၼႆႉ မီးၶၢႆၶႃႈ။ တဵၼ်းလုင်းသြႃႇၼႃႇ မီးပႃးၵႂၢမ်းဝႆႈမၼ်းၼႃႇ။ ယဝ်ႉၵေႃႈ ႁဵတ်းမိူဝ်းၶႅမ်ႉလႅပ်ႈၵူႈမဵဝ်းၶႃႈ။ ပေႃးႁွတ်ႈဢဝ်ၵေႃႈ လူဝ်ႇသူးတွင်းဢဝ် တႆႈဢဝ်ၵူၺ်းၶႃႈၼႃႇ။ တဵၼ်းၵူႈမဵဝ်းမဵဝ်းၶႃႈဢေႃႈ။ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းမဵတ်ႉတႃႇ တဵၼ်းငိုၼ်း တဵၼ်းၶမ်း တဵၼ်းၵႄႈပၼ်ႁႃၼႃႇ မီးတီႈပၢင်လူင်ၶႃႈဢေႃႈ။ ပေႃးၽႂ်ၶႂ်ႈလႆႈၵေႃႈ ထၢမ်ၶဝ်ႈမႃးၶႃႈၼႃႇ။ ပိူဝ်းထူဝ်းၵေႃႈမီးၶႃႈ ပိူဝ်းထူဝ်းတီႈပၢင်လူင်ၶႃႈၼေႃႈ။ ပေႃးၽႂ်ၶႂ်ႈလႆႈတဵၼ်းလုင်းသြႃႇ ပေႃးယူႇၼႂ်းမိူင်းတႆးႁဝ်းၼႃႇ မီးတီႈပၢင်လူင်ၶႃႈ။ တဵၼ်းလုင်းသြႃႇမိူင်းလီ မီးဝႆႉတီႈပၢင်လူင်ၶႃႈဢေႃႈ။ ပေႃးဝႃႈၽႂ်ၶႂ်ႈလႆႈတဵၼ်း တႃႇတႆးၼႂ်းမိူင်းတႆးၶႃႈၼေႃႈ။ ပေႃးတီႈၼႂ်းမိူင်းထႆးၵေႃႈ ၵပ်းသိုပ်ႇမႃးတီႈၵဵင်းမႆႇၶႃႈဢေႃႈ။ ၶႃႈယူႇၵဵင်းမႆႇၶႃႈ။ လုင်းသြႃႇမိူင်းလီ ယူႇဝႆႉတီႈၵဵင်းမႆႇၶႃႈဢေႃႈ။ ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶၢဝ်းယၢမ်းၵေႃႈ ၶႅမ်ႉလႅပ်ႈၶႃႈ 1 ၸူဝ်ႈမူင်း။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈလႆႈပဵၼ်သထေးလူင်ၵၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။